ဢဝ် မႂ်ႇသုင်ၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉ ဢွၼ်မႃးလႄႇ ဢွင်ႈလႄႇ ပိူၼ်ႈႁွင်ႉဝႃႈ ႁိၼူဝ်ႇၵိလႅၼ်ႇ ၼႆၶႃႈၼႃႇ။ တင်ႈယူႇတီႈ ၶျႆးပရႃးၵၢၼ်း ၸိုင်ႈမိူင်း ဢွင်ႈလႄႇၼႃႇ။ မၼ်းမီးဝႆႉယူႇ ပဵၼ်လၢႆတီႈလၢႆဢွင်ႈ ၼႆၶႃႈၼႃႇ။ တီႈၶၢႆပတ်ႉ ၶၢႆဝႂ် တေၶဝ်ႈမႃးသိုဝ်ႉ ၼႆၶႃႈၼႃႇ။ ယဝ်ႉၵေႃႈ ထူၼ်ႈသွင် တေပဵၼ် ႁိၼူဝ်ႇၵိ သတူႇတီႇဢူဝ်ႇ တေယူႇၽၢႆႇၼႆႉ ၼႆၶႃႈၼႃႇ။ ယဝ်ႉၵေႃႈ ထူၼ်ႈသၢမ် ပရႃသၢတ်ႇ ပိူၼ်ႈႁွင်ႉဝႃႈ ႁေႃၶမ်း ႁိၼူဝ်ႇၵိ ႁိၼူဝ်ႇၵိ ၶွပ်ႉၾီႇ ၼႆႉၶၢႆၵႂႃႇၾီႇ။ ႁႃႈမႃး ႁိၼူဝ်ႇၵိ ၶျွပ်ႉ။ ႁူၵ်းမႃး ဢူးမူင်း တေပဵၼ်မွၵ်ႇမႆႉ ၼႆၶႃႈၼႃႇ၊ တေပဵၼ်မွၵ်ႇမႆႉၼႆႉ။ ယဝ်ႉၵေႃႈ ၸဵတ်းမႃး ၸႄႈပႅၼ်ႇထဝ်ႇ။ ပႅတ်ႇမႃး ႁိၼူဝ်ႇၵိ ၾုတ်ႉႁေႃး မီးယူႇပႅတ်ႇဢွင်ႈၼႃႇ ၵႃႈၼႆႉၶႃႈၼႃႇ။ တၵ်ႉပီႈၼွင်ႉၶဝ် ဢွၼ်မႃးလႄႇ ႁိၼူဝ်ႇၵိလႅၼ်ႇ ၼႆၶႃႈၼႃႇ။ ၽႂ်ၸိူဝ်းဢၼ်လႆႈႁၼ်ၶလိပ်ႉယူႇ ပေႃးၶႂ်ႈမႃးလႄႇတူၺ်းၼႆ ႁၢင်ႈလီတႄႉ ႁၢင်ႈလီၼႃႇ။ ၸိူဝ်းၼႆႉၶႃႈ ပဵၼ်ၸိူဝ်းၼႆႉၶႃႈၼေႃႈ၊ ႁိၼူဝ်ႇၵိလႅၼ်ႇ ၼႆၶႃႈၼႃႇ။ ယူႇဝႆႉတီႈလႂ်ဢေႃႈ ၼႆဝႃႈၼႃႇ၊ ယူႇဝႆႉတီႈတၢင်းဢၼ်တေမိူဝ်းတၢင်းမိူင်းၾၢင်။ သင်ၸိူဝ်ႉဝႃႈ ႁဝ်းဢမ်ႇလႆႈၵႂႃႇလႄႇႁွတ်ႈၸပၢၼ်ႇၼႆၵေႃႈၼႃႇ ပီႈၼွင်ႉၶဝ် တူၺ်းၵၼ်ၼႆၵွၼ်ႇၶႃႈၼေႃႈ။ ပဵၼ်လႅၼ်ႇမၢၵ်ႉ ပဵၼ်ဢွင်ႈလႄႇၼႃႇ ႁိၼူဝ်ႇ မၼ်းပဵၼ်ၸိူင်ႉႁိုဝ်ၼႃႇ ပရဝတ်ႉပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈတေၵႂႃႇသွၵ်ႈႁႃမႃးပၼ်ပီႈၼွင်ႉၶဝ်လႆႈထွမ်ႇ ပီႈၼွင်ႉၶဝ်လႆႈၵႂႃႇႁူႉၸၵ်း ပိုၼ်းၽူႈဢၼ်ပဵၼ်ၸဝ်ႈၶွင်မၼ်းၼႆၶႃႈၼႃႇ ၸိုဝ်ႈဝႃႈ ဢၼိရုတ်ႉ ၸိုင်ႇသုတ်ႇပသိူတ်ႇၼႆဝႃႈ ပဵၼ်ၽူႈၵေႃႇတင်ႈ ပဵၼ်ၸဝ်ႈၶွင်ၵုမ်ႇပၼီႇၼႃႇ ၵုမ်ႇပၼီႇၵႃႈၼႆႉၼႆၶႃႈၼႃႇ ၵေႃႈဝႃႈ လႆႈႁဵတ်းၵုမ်ႇပၼီႇမႆႉႁွမ်ဢႃႇၼႃႇ ႁိၼူဝ်ႇၵိ ၶျႆးပရႃးၵၢၼ်းၼႆဝႃႈ ယဝ်ႉၵေႃႈ မီးၸႂ်မီးဝႃႇသၼႃႇၼႃႇ လႆႈၵႂႃႇယူႇၼႂ်းၸပၢၼ်ႇမႃး မွၵ်ႈ 20 ပီၼႃႇ ပဵၼ်ၵူၼ်းထႆး ယူႇၼႂ်းၸပၢၼ်ႇမႃး 20 ပီ။ ၼႂ်းၶၢဝ်းယၢမ်းဢၼ်လႆႈယူႇၼၼ်ႉၼႆၶႃႈ လႆႈမီးတၢင်းၾၼ်ၼႃႇ လႆႈမီးၵႂၢမ်းၾၼ်တူဝ်ၸဝ်ႈၵဝ်ႇဝႃႈ ႁိၼူဝ်ႇၵိလႅၼ်ႇၼႆဝႃႈ မၼ်းပဵၼ်ပၢႆးဝူၼ်ႉဝႃႈ မၼ်းပဵၼ်တၢင်းၶႂ်ႈလႆႈၶႂ်ႈပဵၼ် တၢင်းၾၼ်မၼ်းၸဝ်ႈလႄႈၼႃႇ ၵဵပ်းႁွမ် တႃႇတေလႆႈႁဵတ်းတီႈၵႃႈၼႆႉ ဢၼ်ႁဝ်းၸုၵ်းယူႇယၢမ်းၼႆႉၼႆၶႃႈၼႃႇ ႁႂ်ႈပေႃးပဵၼ်တီႈဢွင်ႈလႄႇၼႃႇ ပဵၼ်မိူၼ်ၸိူင်ႉၼင်ႇဝႃႈ ၼႂ်းတီႈႁဝ်းယူႇယၢမ်းၼႆႉၼႃႇ ပဵၼ်ႁွင်ႉဝႃႈ ႁိၼူဝ်ႇၵိ ပဵၼ်မႆႉႁွမ်ဢႃႇၼႃႇ ၵေႃႈဝႃႈ ဢေႇၵလၵ်ႉ ဢတလၵ်ႉၼႆၶႃႈၼႃႇ ပဵၼ်ၽဵင်းထုင်း ၶွင်ၵူၼ်းၸပၢၼ်ႇၼႃႇ မိူဝ်ႈၼႆႉ ၶုၼ်ဢၼိရုတ်ႉၼႃႇ လႆႈမႃးတိုဝ်းၸႂ်ႉၵႃႈၼႆႉၼႃႇ ပဵၼ်တီႈဢွင်ႈလႄႇ ႁႂ်ႈပီႈၼွင်ႉၵူႈမိူင်းၼႃႇ ဢၼ်တေလႆႈၶႂ်ႈၵႂႃႇလႄႇၸပၢၼ်ႇ ပီႈၼွင်ႉၶႃႈ မိူဝ်ႈၼႆႉ ဢွၼ်မႃးလႄႇ ဢွင်ႈလႄႇ ပိူၼ်ႈႁွင်ႉဝႃႈ ႁိၼူဝ်ႇၵိလႅၼ်ႇၼႆၶႃႈၼႃႇ တင်ႈယူႇတီႈ ၶျႆးပရႃးၵၢၼ်း ၸိုင်ႈမိူင်းၵဵင်းမႂ်ႇ ၼႂ်းၼိူဝ်ႉတီႈ 83 ႁႆႈၼႃႇ ၼႂ်းၵၢၼ်ၵေႃႇသၢင်ႈ လႆႈၸႂ်ႉတိုၼ်းလၢင်းယူႇမွၵ်ႈ 1,200 လၢၼ်ႉဝၢတ်ႇၼႆၶႃႈၼႃႇ။ ၼႆႉပဵၼ်တီႈဢွင်ႈလႄႇ တႄႇမႃးတႄႇမိူဝ်ႈပီ 2531 ပေႃးၽႂ်မႃးႁွတ်ႈၵဵင်းမႂ်ႇ တေလႆႈမႃးႁွတ်ႈၵႃႈၼႆႉ ပေႃးပႆႇႁွတ်ႈၼႆ ပွင်ႇဝႃႈႁိုဝ်ၶႃႈ ယင်းပႆႇမႃးႁွတ်ႈၵဵင်းမႂ်ႇၼႆၶႃႈၼႃႇ။ ၵမ်းၼႆႉ ႁဝ်းၶႃႈတေဢွၼ်မိူဝ်းလႄႇ သိူဝ်ႈၶူဝ်းသႂ်ႇပဵၼ်ၵူၼ်းၸပၢၼ်ႇ တေလႆႈမႃးၼႂ်းၼႆႉၼႆၶႃႈၼႃႇ။ မႃးတူၺ်းၶႃႈ ၼႃႇ ဢၼ်ၼႆႉ မိူဝ်ႈၵႆႈ ပဵၼ်သႃႇၵုရ ဢၼ်တူႉ ဢၼ်ၸႅတ်ႈယူႇတၢင်းၼွၵ်ႈၼႃႇ ပေႃးသႂ်ႇၶူဝ်းၸပၢၼ်ႇ တီႈၵေႃႈ ဢမ်ႇမိူၼ်သိူဝ်ႈၶူဝ်းတႆးႁဝ်းၶႃႈၼႃႇ။ သိူဝ်ႈၶူဝ်းတႆးႁဝ်း တေၶႅမ်ႉလႅပ်ႈလိူဝ်ၼႆႉၶႃႈ။ ၼႃႇ တၢင်းၼႂ်းတေပဵၼ်ၶူဝ်း ဢွင်ႈၶူဝ်း ပေႃးတေၶၢတ်ႈၶူဝ်း ဢၢႆႈသႂ်ႇပဵၼ်ၸပၢၼ်ႇၼႃႇ ၵႃႈၼႆႉၶႃႈ။ 120 တေႃႇ 1 ၸူဝ်ႈမူင်း တေသႂ်ႇပဵၼ်ၵိမၼူဝ်းၸပၢၼ်ႇၼၼ်ႉၼႆၼႃႇ။ ယဝ်ႉၵေႃႈ သႂ်ႇမိူဝ်းလႄႇ မႃး ႁဝ်းမႃးတူၺ်းၼႆႉ ဢၼ်ၼႆႉတေပဵၼ်ဢုမ်လဝ်ႈၶႃႈ။ ၵေႃႉၼႆႉ ဢဝ်ၸပၢၼ်ႇတႄႉၶႃႈႁႃႉ။ ၸိုဝ်ႈသင်ၶႃႈ ၸပၢၼ်ႇၼႃႇ။ ပဵၼ်ၵူၼ်းသင် ႁိၼူဝ်ႇ ၵူဝ်ႇၶျိပႃႇ။ ႁႄႇလူဝ်ႇ ႁႄႇလူဝ်ႇ။ ႁိၼူဝ်ႇ ၵူဝ်ႇၶျိပႃႇ။ ၼႃႇ ဢၼ်ၼႆႉပဵၼ်တီႈဢွင်ႈတႅင်ႇသိူဝ်ႈၶူဝ်းဢၼ်ၼႆႉ။ ပေႃးၵႂႃႇၶၢတ်ႈပိူၼ်ႈယဝ်ႉၼႆ ႁဝ်းတေလႆႈၶဝ်ႈမိူဝ်းၵႃႈၼႆႉၼႆၼေႃႈ။ ပွၵ်ႈၼႆႉၵေႃႈ ၶၢဝ်းယၢမ်းဢမ်ႇပေႃးမီး တေဢမ်ႇလႆႈလၢႆႈၶူဝ်း ႁႂ်ႈမႃးဢွၼ်ႁူႉတီႈဢွင်ႈလႄႇဝႆႉၶႃႈ။ ၼႆၶႃႈၼေႃႈ ပီႈၼွင်ႉၶႃႈ။ တိုၼ်းလၢင်းဢၼ်ပိူၼ်ႈလူင်းၼႆႉၼႆၶႃႈၼႃႇ တိုၼ်းႁဵတ်းႁိူၼ်းၼႆႉႁႄ ႁဵတ်းသဝ်ၼႆႉႁႄ မိူၼ်ၸိူင်ႉၶၢႆႉတီႈၸပၢၼ်ႇၼႃႇ ၶၢႆႉတီႈၸပၢၼ်ႇၼႆႉ ဢဝ်မႃးဝႆႉၵႃႈၼႆႉၼႆၶႃႈဝႃႈၼႃႇ။ တိုၼ်းလၢင်း တင်းမူတ်းတင်းသဵင်ႈၼႆႉ 1,200 လၢၼ်ႉဝၢတ်ႇၼႆၶႃႈ။ ၼႆႉ ဢၼ်ၼႆႉပဵၼ်တီႈဢွင်ႈႁဵတ်းမၼ်းၼႆၶႃႈ။ ယဝ်ႉၵေႃႈ ႁဝ်းသိုဝ်ႉၶဝ်ႈမႃးၼႆႉၵေႃႈ ၵေႃႉၼိုင်ႈတေလႆႈမွၵ်ႈ 80 ငိုၼ်းထႆးၼႆၶႃႈၼႃႇ သိုဝ်ႉၶဝ်ႈမႃးလႄႇၼႃႇ။ สวยจังเลย ၼႃႇ။ ဢၼ်ၼႆႉၵေႃႈတေပဵၼ်ဢွင်ႈလႄႇၼႆၶႃႈၼႃႇ။ တေမီးၵမ်းႁဝ်းတေဢွၼ်ၶဝ်ႈမိူဝ်းလႄႇတူၺ်းၼႆၶႃႈၼႃႇ။ ၼႆႉပဵၼ်သဝ် မိူၼ်ၸိူင်ႉၶၢႆႉတီႈမိူင်းၸပၢၼ်ႇၼႃႇ မိူင်းၸပၢၼ်ႇမႃးဝႆႉၵႃႈၼႆႉၼႆၶႃႈၼႃႇ။ ဢၼ်ၼႆႉပဵၼ်ဢၼ်ၶႅမ်ႉ ဢၼ်ႁၢင်ႈလီ ၼႂ်းမိူင်းၼိပ်ႉပၢၼ်ႇ ၼႂ်းမိူင်းၼိပ်ႉပၢၼ်ႇ ဢၼ်ယူႇၼႂ်းမိူင်းၵူၼ်းလိပ်းၼႃႇ ဢၼ်ၼႆႉၵေႃႈ တေပဵၼ်တႅၵ်ႈၼိုင်ႈဝႆႉ။ တၢင်းၸိူဝ်းၶႂ်ႈႁၼ်လွင်ႈႁၢင်ႈလီၼႆႉၵေႃႈ လႆႈႁၼ်ၸႂ်ဢဝ်ၶႃႈ။ ယဝ်ႉၵေႃႈ ၽၢႆႇတၢင်းႁေႃၼၼ်ႉ သဝ်ၼိုင်ႈတူၼ်ႈ တေမွၵ်ႈဢၼ်လၢႆသႅၼ်ဝၢတ်ႇၼႆႉ ၵမ်းၶႃႈ ၶႃႈတေဢွၼ်ၶဝ်ႈမိူဝ်းလႄႇတူၺ်းၼႃႇ။ ၼႂ်းၵႃႈၼၼ်ႉၼႆႉ ၽၢႆႇတၢင်းဢၼ်ႁဝ်းႁၼ်ယူႇၵႃႈၼႆႉၼႃႇၶႃႈၼႃႇ မၼ်းတေမီး မႆႉသဝ်ယႂ်ႇ သဝ်ၼိုင်ႈတူၼ်ႈ တေရႃးၶႃးမွၵ်ႈပဵၼ်သႅၼ်ၵေႃႈမီး။ ต้อนรับสู่ฮิโนกินะคะ อันนี้ก็เป็นโซนด้านหน้านะคะ จะเป็นโคมนะคะ อ่านว่าฟู่เหมินนะคะ ฟู่เหมิน ใช่ค่ะ จะแปลว่าความโชคดีนะคะ ก็จะเป็นสิริมงคลแก่ลูกค้าที่เดินเข้ามานะคะ ครับ ตรงนี้จะเลียนแบบที่วัดอาซากุสะนะคะ อ๋อ ครับ เดี๋ยวเชิญเข้าด้านในเลยค่ะ ส่วนด้านในจะเป็นเสาโทโรอิ ၼႆဝႃႈ ၸိုဝ်ႈမၼ်းၼႆၶႃႈၼႃႇ။ สองข้างทาง ถ้าหน้าหนาวยังไม่ออก ဢၼ်ၼႆႉၸၢင်ႈပဵၼ်တွၵ်ႇသႃၵုရ ဢၼ်ၸႅတ်ႈ ဢၼ်မႃးတီႈမိူင်းၸပၢၼ်ႇ သႂ်ႇႁိူဝ်းသၢင်ႇၽေႃးမႃးဝႃႈၼႃႇ။ ဢူၺ်း ဢၼ်ၼႆႉၶႃႈၼႃႇ ပဵၼ်ဢွင်ႈလႄႇ ႁၢင်ႈလီပေႃးထၢၼ်ႇၼႆႉဢေႃႈၶႃႈ ပီႈၼွင်ႉႁဝ်းၶႃႈ ၸိုင်ႈမိူင်းၵဵင်းမႆႇၼႆႉၶႃႈ ပီႈၼွင်ႉႁဝ်းၶႃႈ။ မႃး မႃး ၽႂ်ၶႂ်ႈမႃးၼႄတူၺ်းၼႆႉၶႃႈၼေႃႈ။ ၸင်ႇဝႃႈ ၶႂ်ႈမႃးၼႆႉ ၶႃႈဢမ်ႇၶႅမ်ႉၼႆၵေႃႈ ပႆလႆႈ ဢဝ်လူတ်ႉၶဵၼ်ၵၼ်ၼႆႉ ၼႆႉ ႁဝ်းတေသိုဝ်ႉၶဝ်ႈ ၵူၼ်းယႂ်ႇ 80 ၽူႈယႂ်ႇ ၵူၼ်းယႂ်ႇ 80 လုၵ်ႈဢွၼ်ႇ 30 လုၵ်ႈဢွၼ်ႇဢွၼ်ႇဢွၼ်ႇၼႆႉ ၶဝ်ႈၾရီးၼႆႉၶႃႈၼႃႇ။ ႁိၼူဝ်ႇၵိလႅၼ်ႇ อำเภอไชยปราการ เชียงใหม่ ၼႆႉၵေႃႈၼႆႉၶႃႈ ႁိၼူဝ်ႇၵိလႅၼ်ႇၵေႃႈၼႆႉၼႃႇ ၵေႃႈၼႆႉ ႁိၼူဝ်ႇၶျိဝႃႇ တူဝ်ႇၶျိဝႃႇ ယႃႇမႃႇႁႃႇ ၵေႃႈၼႆႉၼႃႇ ပဵၼ်သင်ၼႆ ပီႈၼွင်ႉၶဝ် တေလႆႈမႃးၸႅတ်ႈတူၺ်းၶႃႈ ၼႆ ႁဝ်းၶႃႈႁူႉယဝ်ႉဝႃႈ မၼ်းပဵၼ်သင်ၼႆ ၵေႃႈၼႆႉ မၼ်းပဵၼ်သီလႅင် တၢင်းၼႂ်းပဵၼ်သင်ၼႆ ဢမ်ႇပႆႇလၢတ်ႈ လူဝ်ႇမႃးလႄႇတူၺ်းဢဝ်ႁင်းၵူၺ်းၶႃႈၼႃႇ။ဢဝ်မႃး မႃး တူၺ်းလူး ႁၢင်ႈလီဝႃႈ ႁၢင်ႈလီ ပီႈၼွင်ႉႁဝ်းၶႃႈ။ လူဝ်ႇမႃးလႄႇတူၺ်းၶႃႈၼႃႈ။ ၵႃႈၼႆႉၶႃႈ။ ၶႅမ်ႉတႄႉ မႃး မႃးယဝ်ႉ သၢဝ်ၸပၢၼ်ႇ ဢၼ်ၸႅတ်ႈမႃးယဝ်ႉ ၵေႃႉၸႅတ်ႈမႃးယဝ်ႉ သၢဝ်ၸပၢၼ်ႇ။ မိူဝ်ႈၼႆႉ ယွမ်းႁမ်ႉၾူၼ်ၼႃႈ။ ႁၢင်ႈလီႁၢင်ႈငၢမ်းၶႃႈ ပီႈၼွင်ႉႁဝ်းၶႃႈၼႃႈ။ ဢၼ်ၼႆႉၵေႃႈပဵၼ် ပိူၼ်ႈႁွင်ႉဝႃႈ ပရႃႇသၢတ်ႇၼႆ ပေႃးတီႈတႆး ပေႃးၵႂၢမ်းတႆးၵေႃႈ တေႁွင်ႉဝႃႈႁိုဝ်ၶႃႈၼႃႈ။ ပဵၼ်ႁေႃၶမ်း ပဵၼ်ႁေႃယႂ်ႇၼႃႈ ႁေႃယႂ်ႇၵေႃႈၼႃႈ ႁဵတ်းမႃးတီႈမႆႉဝႃႈ ပဵၼ်မႆႉႁွမ်ၼႆၶႃႈၼႃႈ။ မႆႉဢၼ်မီးဢၢႆႁွမ် တူၼ်ႈၼိုင်ႈၼႆႉ တေပဵၼ်မွၵ်ႈလၢႆသႅၼ်ဝၢတ်ႇၼႆ။ တီႈၼႆႈ ၵမ်းႁဝ်းတေဢွၼ်ၶဝ်ႈမိူဝ်းၸမ်ၸမ်တူၺ်းၶႃႈၼေႃႈ။ တူၺ်းတၢင်းႁၢင်ႈလီၶႃႈ။ဢၼ်ၼႆႉၶႃႈၼႃႇ ဢၼ်ႁဵတ်းၶူဝ်ၶႃႈလႆၼႆႉၶႃႈၼႃႇ ၶူဝ်ၶႃႈလႆၼႆႉ မႆႉၼိုင်ႈတူၼ်ႈ ပဵၼ်မႆႉႁွမ် မႆႉတူၼ်ႈသူၼ် မႆႉႁွမ်ၼၼ်ႉၼႆၶႃႈၼႃႇ။ တူၼ်ႈၼိုင်ႈ ၸဝ်ႈၶွင်မၼ်းဝႃႈ တူၼ်ႈၼိုင်ႈၼႃႇ ပေႃးၶႃႈၶၼ်ႁဝ်းၶႃႈဢမ်ႇလၢတ်ႈၽိတ်းၼႆ ပေႃးႁဝ်းသွၼ်ႇ 100,000 ၼႆႉ ၸႂ်ႉတိုဝ်းၶိုၼ်ႈၵႂႃႇႁွတ်ႈၼိူဝ်ၼၼ်ႉ တေပဵၼ်မွၵ်ႈ 22 လၢၼ်ႉဝၢတ်ႇၶႃႈ။ သဝ်ၼႆႉၶႃႈၼႃႇ ၼႆႉ ၼိုင်ႈတူၼ်ႈ ၼႆႉ ၼိုင်ႈတူၼ်ႈ တူၼ်ႈယၢဝ်းယၢဝ်းဢႃႈ ၼႆႉ 22 တူၼ်ႈ တူၼ်ႈ 100,000 တေပဵၼ် 22 လၢၼ်ႉဝၢတ်ႇ။ လႅင်း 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 ထၢႆႇမုမ်းၼႆႉ ၼႆႉၶႃႈ ၼႆႉ တူၺ်း တၢင်းယႂ်ႇမၼ်းၼႆႉ ၼႆႉၶႃႈၼႃႇ ယႂ်ႇၵႂႃႇသုတ်းၵၼ်ၼၼ်ႉ ပဵၼ်မႆႉတူၼ်ႈလဵဝ် တူၼ်ႈၼိုင်ႈ ပေႃးသွၼ်ႇပဵၼ် 100,000 ၼႆႉ တူၵ်းယူႇ 22 လၢၼ်ႉဝၢတ်ႇၼႆႉ ပႆၶိုၼ်ႈၵႂႃႇၼႆႉ ၼႆႉ တၢင်းၼိူဝ်ၵေႃႈ ပဵၼ်မႆႉႁွမ်လၢႆလၢႆ ၼႆႉ ဢၼ်ၼႆႉပဵၼ်တၢင်းၾၼ်ဝႃႈ ပဵၼ်တၢင်းၶႂ်ႈလႆႈၶႂ်ႈႁဵတ်း ၶွင်ၶုၼ်ဢၼိရုတ်ႉ ၸဝ်ႈၶွင်ပိူၼ်ႈၼႆႉၶႃႈၼႃႇ။ ၶႂ်ႈႁဵတ်းပဵၼ်ဢွင်ႈလႄႇ ၶႂ်ႈႁဵတ်းပဵၼ် မိူၼ်ၸိူင်ႉဝႃႈ ပဵၼ်ႁေႃၶမ်းၼႆႉ ႁေႃၶမ်းၸပၢၼ်ႇ ၼႆႉၶႃႈ ႁဵတ်းတီႈဢွင်ႈလႄႇ ဢၼ်ၼႆႉယူႇဝႆႉတီႈၼႂ်းမိူင်းထႆး ဢၼ်ၼႆႉၼိုင်ႈတူၼ်ႈၼႆႉၼႆႉပေႃးဝႃႈ 100,000 ၼႆ ႁဝ်းဝႃႈ ယႂ်ႇၼႃႇ။ ၼႆႉ ဢၼ်ၼႆႉၵေႃႈ ပဵၼ်သဝ် သဝ်ၼိုင်ႈတူၼ်ႈ ပ ပဵၼ်မႆႉၼိုင်ႈဢၼ်ၵမ်းလဵဝ်ၶႃႈ။ ဢၼ်ၼႆႉၵေႃႈလၢႆ ၵႃႈၶၼ်မၼ်းသုင်ၼႃႇၶႃႈ၊ တေသုင်လိူဝ်ဢၼ်ၽၢႆႇတႂ်ႈၼႆႉၵွၼ်ႇ။ ၼႆႉၼိုင်ႈတူၼ်ႈ ႁွတ်ႈၼိူဝ်ပုၼ်ႉ မီးပဵၼ်သဝ်တူၼ်ႈလဵဝ်ၶႃႈၼႃႇ။ ၼႆႉ ၸႂ်ႈမူတ်းမူတ်းၶႃႈ ၼႆႉ။ လႄႈၵေႃႈ ၵႃႈၼႆႉတေပဵၼ်ပိုၼ်း ပဵၼ်တၢင်း တေလႆႈႁၼ် မီးၸိူင်ႉၼႆၵူၺ်းၶႃႈၼႃႇ။ မိူၼ်ၸိူင်ႉဝႃႈ ပဵၼ်တီႈဢွင်ႈ မိူဝ်ႈၵၢပ်ႈၶုၼ်ႁေႃၶမ်း ၵၢပ်ႈပၢၼ်ၵဝ်ႇၼႆႉ တေမီးဢွင်ႈၼင်ႈ ၶုၼ်ႁေႃၶမ်း ၸပၢၼ်ႇ သႃႇမူရၢႆး ဢၼ်ဝႃႈၼၼ်ႉၶႃႈၼႃႇ။ ၼႆႉ တီႈၼႆႈ တေပဵၼ်တီႈၼႆႈၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်တီႈလီဢၢမ်း ပဵၼ်တီႈဢွင်ႈလႄႇ ၵွပ်ႈတၢင်းၵူၼ်းဢၼ်ၾၼ်ဝႆႉလႄႈ ႁဵတ်းတၢင်းၾၼ်တူဝ်ၸဝ်ႈၵဝ်ႇ ႁႂ်ႈပေႃးပဵၼ်လႆႈ။ ဢၼ်ၼႆႉၵေႃႈ ဢွၼ်ပီႈၼွင်ႉၶဝ် ၼႂ်း In Love Tai Channel မႃးလႄႇတူၺ်းၼႆၶႃႈၼႃႇ။ မႃးလႄႇတူၺ်းၶႃႈ။ ဢၼ်ၼႆႉပဵၼ်လၢႆးႁမ်းၵၢပ်ႈ မိူဝ်ႈၸပၢၼ်ႇ တိုဝ်းလၢပ်ႈတိုဝ်းလႅဝ်းၼႆၶႃႈၼႃႇ ႁမ်းၵၼ် ပိူၼ်ႈႁွင်ႉၸပၢၼ်ႇသႃႇမူရၢႆး။ ပေႃးတႆးႁဝ်းတႄႉ တေၵႃလၢႆး ဢဝ်လႅဝ်းမႃးႁမ်းၵၼ်ႁဵတ်းၼႆၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်လႅဝ်းၸပၢၼ်ႇၼႆႉ ဢၼ်ၼႆႉ ၼႆႉလႅဝ်းၸပၢၼ်ႇ။ ဢၼ်ၼႆႉပဵၼ်မိူၼ်ၸိူင်ႉဝႃႈ ပဵၼ်ဢၼ်တီႈၶဝ်ၼပ်ႉယမ်ၵၢပ်ႈ သႃႇမူရၢႆး မီးဢႃႇၼႃႇ ပဵၼ်တီႈပိုင်ႈဢိင် ၵၢပ်ႈပႆႇမီးၵွင်ႈၵၢင်ႇၼႆႉ သႃႇမူရၢႆးတေလႆႈၸႂ်ႉတိုဝ်းမဵဝ်းၼႆႉ ပဵၼ်ဢၼ်ၼႃႇ ပဵၼ်ဢၼ်မီးၵႃႈၶၼ်သုင်ၼႆၶႃႈၼႃႇ။ ၼႆႉၵေႃႈပဵၼ်တီႈလိုဝ်းလင်ပုၼ်ႈတႃႇၵူၼ်းၸပၢၼ်ႇၶဝ်ၼႆၶႃႈ ပီႈၼွင်ႉၶႃႈၼႃႇ။ သဝ်ဢေႃႈၼႃႇ ၵႃႈၼႆႉတေမီးလၢႆတူၼ်ႈၼႆ ၵမ်းႁဝ်းၶႃႈတေသွၼ်ပၼ်ပီႈၼွင်ႉၶဝ်တူၺ်းၼေႃႈ။ တၢင်းလင်ၼႆႉမီးယူႇ ၼိုင်ႈ သွင် သၢမ် မီးယူႇႁႃႈတူၼ်ႈ ၽၢႆႇတၢင်းၼႃႈႁႃႈတူၼ်ႈ ပဵၼ် 10 ပၢႆၼႃႇ။ ဢၼ်ၼႆႉပဵၼ်သဝ်မႆႉဢၼ်လဵဝ်ၼႃႇ ဢၼ်ပိူၼ်ႈၵဵပ်းႁွမ်ဝႆႉလႄႈ ဢဝ်မႃးႁဵတ်းသဝ်ၼႆႉၼႃႇ ယႂ်ႇၼႃႇၶႃႈ။ မႆႉဢၢႆတေႁွမ်ၼႆၶႃႈၼႃႇ ဢၢႆတေႁွမ်ဝႆႉ။ ယဝ်ႉၵေႃႈ တူၺ်းၵႃႈၼႆႉ တေပဵၼ်ၼွင်ၼမ်ႉ ဢၼ်မီးပႃၼႃႇ မီးပႃဝႆႉၼႆၶႃႈၼႃႇ။ ပဵၼ်တီႈဢွင်ႈလီလႄႇၼႃႇ ပဵၼ်တီႈဢွင်ႈလီလႄႇၼႃႇ။ မႃးလႄႇထူၺ်ႈၸႂ် မႃးလႄႇၸၢတ်ႈပၢၼ်ၼိုင်ႈၼႆ ႁႂ်ႈမႃးလႄႇတူၺ်းၼႆၶႃႈၼႃႇ။ ဢၼ်ၼႆႉၵေႃႈ ပဵၼ်တီႈဢွင်ႈလႄႇ ၶႂ်ႈပီႈၼွင်ႉၶဝ်မႃးႁၼ်တူၺ်း။ ႁဝ်းတေပၼ်ႇမိူဝ်းတူၺ်းမႃး ၼႆႉ ၼႆႉ တၢင်းၼႆႉတေပဵၼ်သူၼ်မွၵ်ႇမႆႉ ဝႃႈၼၼ် သူၼ်မွၵ်ႇမႆႉၼႆၶႃႈၼႃႇ။ သူၼ်မွၵ်ႇမႆႉယူႇတၢင်းၼၼ်ႉၶႃႈၼႃႇ။ သင်ၸိူဝ်ႉၵူၼ်းဢၼ်ၸိူၵ်ႈမွၵ်ႇမႆႉၼႆႉ ဢၼ်ၼႆႉႁဝ်းယူႇၸၼ်ႉသွင်ၼႃႇ မၼ်းတေမီးသၢမ်ထၢပ်ႈၶႃႈၼႃႇ မီးသၢမ်ထၢပ်ႈ ၶိုၼ်ႈမႃးမီးတႂ်ႈ မီးသွင် မီးၽၢႆႇဢၼ်ၼိူဝ်ထႅင်ႈၼိုင်ႈထၢပ်ႈ ၼိုင်ႈၸၼ်ႉၼႆၶႃႈ။ ဢၼ်ၼႆႉပဵၼ်မႆႉၶႃႈ ပဵၼ်မႆႉၼႃႇ။ ယဝ်ႉၵေႃႈ ၵၢၼ်ႁဵတ်းၼႆႉ ဢူဝ်ႈ ၶႅမ်ႉတႄႉ။ ၸိူဝ်းၼႆႉ တူၺ်းၶႃႈ လႄႇတူၺ်း ၶေႃႇၾီႇသျွပ်ႉ ဢွင်ႈလႄႇၼႃႇ။ ၶေႃႇၾီႇသျွပ်ႉ ပေႃးၶႂ်ႈသိုဝ်ႉၶူဝ်းတွၼ်ႈ ၶူဝ်းၽၢၵ်ႇၼႆ တေလႆႈသိုဝ်ႉၵၼ်ၼႆႉ သွင်တီႈၼႆႉၼႆၶႃႈၼေႃႈ။ ၼႆႉၵေႃႈပဵၼ်မွၵ်ႇမႆႉ ဢူဝ်ႇၶေႇ။ 유난히도 캄캄한 밤에 나 홀로 너를 생각하네. 이런 기분 설명할 수 없어. 원래 이맘쯤 너와의 여행을 생각했었는데, yeah.